မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈမိူင်းႁူမ်ႈတုမ် တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီသူၼ်ၸႂ်လႄႈ လီပၵ်းတႃပႂ်ႉတူၺ်းတႄႉၼႆၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢင်ႇဢီႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈဢွၵ်ႇၶၢဝ်းတၢင်းမႃးတီႈၼႂ်းမိူင်းႁူမ်ႈတုမ်သေၵေႃႈ ယိုၼ်ယၼ်လၢတ်ႈတီႈ မိၼ်းဢွင်ႇလၢႆႇ ၸွမ်ၸိုင်ႈၵေႃႉမႂ်ႇမိူင်းႁူမ်ႈတုမ်ဝႃႈ လူင်ပွင်ၸိုင်ႈမိူင်းၶႄႇ တေပၼ်လွင်ႈၵမ်ႉၸွႆႈၼင်ႇၵႅၼ်ႇၶႅင် ဢမ်ႇဝႃႈတေပဵၼ်ၼႂ်းတွၼ်ႈ ၵႅတ်ႇၵင်ႈဝၢၼ်ႈမိူင်း ပေႃးယဝ်ႉၵေႃႈ လွင်ႈမၼ်ႈၵိုမ်းဝႃႈၸိူဝ်းၼႆႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ဝႆႉၸိူင်ႉႁိုဝ် ပေႃးယဝ်ႉၵေႃႈ တေၸၢင်ႈမီးၽွၼ်းလီၽွၼ်းၸႃႉ တေႃႇၵူၼ်းဝၢၼ်ႈၵူၼ်းမိူင်းၸိူင်ႉႁိုဝ် တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ် သမ်ႉထတ်းႁၼ်ဝႆႉၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼႆႉ ႁဝ်းၶႃႈမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ လွင်ႈႁပ်ႉႁွင်းၼေႃႈ လွင်ႈတီႈဢၼ်ဝၢင်ႇဢီႇ မွၵ်ႇလၢတ်ႈၶေႃႈၵႂၢမ်းၸိူင်ႉၼႆ ၸူးတီႈ မိၼ်းဢွင်ႇလၢႆႇ ၼႂ်းထႃႇၼႃႉၸွမ်ၸိုင်ႈၼႆႉၼႆ ပဵၼ်လွင်ႈတီႈဢၼ်ၼႄႁႂ်ႈႁၼ်ဝႃႈ ၶႄႇယွမ်းႁပ်ႉ လွင်ႈႁပ်ႉတမ်ႇၼႅင်ႇတၼ်းႁဵင်း ၼင်ႇပဵၼ်တၢင်းၵၢၼ်ၶွင် မိၼ်းဢွင်ႇလၢႆႇ ဝႃႈၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈၵမ်ႉထႅမ်ပၼ်ႁႅင်းၾၢႆႇလွင်ႈမၼ်ႈၵိုမ်း ၶေႃႈၵႂၢမ်းဢၼ်ဝႃႈ ၵမ်ႉထႅမ်ပၼ်ႁႅင်းၼင်ႇၵႅၼ်ႇၶႅင် ဢၼ်ဝႃႈၼႆႉ မၼ်းၶႂ်ႈသိုဝ်ႇထိုင် ၶႄႇၸွႆႈႁၵ်ႉသႃ ၸွမ်းပိုၼ်ႉတီႈလႅၼ်လိၼ်ၶႃႈၼေႃႈ လွင်ႈၵတ်းယဵၼ်လိမ်သဝ်း တၢင်းပွတ်းတွၼ်ႈလႅၼ်လိၼ် ပေႃးယဝ်ႉၵေႃႈ ၸၢင်ႈႁူမ်ႈပႃးထိုင် လွင်ႈၵမ်ႉထႅမ်ပၼ်ႁႅင်း ၼႂ်းတူင်ႇဝူင်းပၢႆးမိူင်း လုၵ်ႈလုမ်ႈၾႃႉ ပိူဝ်ႈတႃႇလူတ်းယွမ်းႁႅင်းမိပ်ႇဢီး ဢၼ်လုၵ်ႉမႃးတီႈမိူင်းဝၼ်းတူၵ်းၶႃႈ။ မိူၼ်ၸိူင်ႉဝႃႈ လွင်ႈၶွမ်ႈၶၢတ်ႇႁႃႉ ၶွမ်ႈသပိတ်ႉႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶႄႇၼႆႉၵေႃႈ တေလႆႈဝႃႈ မီးဢမ်ႇၼၢတ်ႈၸၢင်ႈဝီႇတူဝ်ႇ တီႈၼႂ်း UN ၸိူင်ႉၼႆ မိူၼ်ၸိူင်ႉဝႃႈ ပေႃးဝႃႈပိူၼ်ႈဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈမိူင်းႁူမ်ႈတုမ် တီႈၼႂ်း UN ၸိူင်ႉၼၼ်ၸိူင်ႉၼႆၼႆ ပေႃးဝႃႈပိူၼ်ႈတေဝႃႈ မိူင်းႁူမ်ႈတုမ်ပဵၼ်ၸိူင်ႉၼၼ်ၸိူင်ႉၼႆၼႆ ၶႄႇၼႆႉၵေႃႈ ၸၢင်ႈၸွႆႈ ပၢၵ်ႇပၼ်လႆႈႁႃႉသင်ႁႃႉ ႁဵတ်းၼႆၵေႃႈၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼႃႇ။ ၵမ်းၼႆႉ ႁဝ်းၶႃႈသမ်ႉ မႃးထႅင်ႈတွၼ်ႈၼိုင်ႈ လွင်ႈႁူမ်ႈမိုဝ်းၵႂၢတ်ႇလၢင်ႉၽဵဝ်ႈမူၺ်ႉ လွင်ႈႁဵတ်းသၢင်ႈဢၼ်ဢမ်ႇၸွမ်းပၵ်းပိူင်မၢႆမီႈ ၼွၵ်ႈလိူဝ်သေ လွင်ႈၵႅတ်ႇၵင်ႈဝၢၼ်ႈမိူင်း ဝႃႈသင်ဝႃႈၸိူင်ႉၼႆယဝ်ႉၼႆ ၶႃႈလၢမ်းဝႃႈ ၶႄႇၼႆႉတေပၵ်းၸႂ်လွင်ႈႁူမ်ႈမိုဝ်း ပိူဝ်ႈတႃႇၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းယွၵ်ႇလႅၼ် ၶေႃးသဵၼ်ႇတိူဝ်ႇ လႅၼ်တၢင်းဢွၼ်ႊလၢႆႊ ၸႃႇၽႅၼ်ႉ ဝႃႈပေႃးယဝ်ႉၵေႃႈ လွင်ႈႁဵတ်းတၢင်းသၢင်ႈဢၼ်ဢမ်ႇလိမ်သဝ်း ၼႂ်းပိုၼ်ႉတီႈ လၢႆၸိူဝ်းၼႆႉပႃးၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်ၼႄၾၢင်ႁၢင်ႈ တႅတ်ႈတႅတ်ႈလႅင်းလႅင်းဝႃႈ ၶႄႇၼႆႉ လိူၵ်ႈသဵၼ်ႈတၢင်းတီႈတေယူႇၾၢႆႇလူင်ပွင်ၸိုင်ႈမိူင်းႁူမ်ႈတုမ် ပၢၼ်မိူဝ်ႈလဵဝ်ၼႆႉၼႆဢေႃႈ။ ပိူဝ်ႈတႃႇႁႂ်ႈၵိူတ်ႇၶိုၼ်ႈမီးမႃး လွင်ႈငမ်းယဵၼ် လွင်ႈၶႅမ်ႉလႅပ်ႈ ၸွမ်းၼင်ႇတီႈဢၼ်ၶႄႇလူဝ်ႇ ၶႄႇၶႂ်ႈလႆႈၶႂ်ႈပဵၼ်ၼၼ်ႉ ပိူဝ်ႈတႃႇၵႅတ်ႇၵင်ႈၽွၼ်းပၢင်ႈၽွၼ်းလီ တူဝ်ၸဝ်ႈၵဝ်ႇလႄႈ သဵၼ်ႈတၢင်းပၢႆးမၢၵ်ႈမီးၶွင်ၶႄႇ ဢၼ်မီးဝႆႉယူႇတီႈမိူင်းႁူမ်ႈတုမ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ ၼႂ်းထႃႇၼႃႉတီႈပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ ႁဝ်းၶႃႈသမ်ႉၵိုင်ႇလီလႆႈႁူႉၸိူင်ႉႁိုဝ် မၼ်းတေၸၢင်ႈမီးၽွၼ်းပၢင်ႈၽွၼ်းလီ တေႃႇႁဝ်းၶႃႈၸိူင်ႉႁိုဝ်ၸိူင်ႉႁႃၽွင်ႈ လႄႈၸိူင်ႉၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶေႃႈလီမၼ်းၼႆၶႃႈ။ ၶေႃႈလီတႄႉၵေႃႈ လွင်ႈၵတ်းယဵၼ်ၼႂ်းပိုၼ်ႉတီႈလႄႈ လွင်ႈပၢႆးမၢၵ်ႈမီးၶႃႈ။ ၼႂ်းပိုၼ်ႉတီႈ တီႈဢၼ်ၶႄႇမီးၽွၼ်းပၢင်ႈၽွၼ်းလီ မိူၼ်ၸိူင်ႉၼင်ႇ ႁိမ်းႁွမ်းတေႃႇၵၢတ်ႉသ် ဢမ်ႇၼၼ်ၵေႃႈ ပိုၼ်ႉတီႈၵၢၼ်ပၢႆးမၢၵ်ႈမီးၶႄႇၼၼ်ႉၶႃႈၼႃႇ။ ၶႄႇၵေႃႈတေၸၢင်ႈမိပ်ႇဢီးႁႂ်ႈတင်းသွင်ၾၢႆႇၼႆႉ ၵိုတ်းတိုၵ်းၵၼ် ပိူဝ်ႈတႃႇႁႂ်ႈၵၢၼ်ၵႃႉၵၢၼ်ၶၢႆ ပၢႆးမၢၵ်ႈမီးၶႄႇၼၼ်ႉ ၸၢင်ႈၶပ်ႉၶိုင်သိုပ်ႇၵႂႃႇလႆႈ။ ၼႆႉၵေႃႈ တေၸွႆႈႁႂ်ႈၵူၼ်းဝၢၼ်ႈ ဢၼ်ယူႇတၢင်းပွတ်းတွၼ်ႈၸိူဝ်းၼၼ်ႉၼႆႉ ၸၢင်ႈႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႆႈ လူၺ်ႈတီႈဢမ်ႇၺႃးပၢင်တိုၵ်း ဢမ်ႇလႆႈသုၵ်ႉသၵ်ႉ ဢမ်ႇလႆႈပၢႆႈၽေး ဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ လွင်ႈၵႂၢတ်ႇလၢင်ႉၽဵဝ်ႈမူၺ်ႉ ၸႃႇၽႅၼ်ႉ။ ၶႄႇပၵ်းၸႂ်လွင်ႈၵႂၢတ်ႇလၢင်ႉၽဵဝ်ႈမူၺ်ႉ ၸႃႇၽႅၼ်ႉၼႆႉ တႄႉတႄႉဝႃႈဝႃႈၼႆဢေႃႈ။ သင်ၸိူဝ်ႉၼင်ႇမီးလွင်ႈႁူမ်ႈမိုဝ်းၵၼ်တႄႉသေ လႆႈၽွၼ်းပၢင်ႈပဵၼ်ၵၢၼ်ၼႆၸိုင် ၵူၼ်းဝၢၼ်ႈ တီႈဢၼ်ယၢမ်ႈထုၵ်ႇၺႃးလႅၼ်ၵႂႃႇႁဵတ်းၵၢၼ်ႁႃႉ ဢမ်ႇၼၼ်ၵေႃႈ တူၵ်းပဵၼ်ယိူဝ်ႇ လွင်ႈယွၵ်ႇလွင်ႈလႅၼ်ႁႃႉလႄႈ ၸိူဝ်းၼႆႉၵေႃႈ တေတိူဝ်းလူတ်းယွမ်းမႃးၼႆဢေႃႈ။ ၶေႃႈလီမၼ်းၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶေႃႈၸႃႉ ၶေႃႈဢၼ်လီ မႆႈဢူၵ်းမႆႈၸႂ်ၶႃႈ။ လွင်ႈသုၼ်ႇလႆႈ လွင်ႈထၢင်ႇႁၢင်ႈလွတ်ႈလႅဝ်းၼႆတႄႉၵေႃႈ လႅပ်ႈတေမီးလွင်ႈၵပ်ႉၵိၼ်းၼႆၶႃႈ။ မိူဝ်ႈမီးလွင်ႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉယဝ်ႉၼၼ်ႉၼႆ ၵူၼ်းဝၢၼ်ႈတႄႉၵေႃႈၼႆ လႆႈၸႂ်ႉတိုဝ်းၽဝၸၢတ်ႈပၢၼ် ၼင်ႇလႆႈသတိဝီႇရိယယူႇတႃႇသေႇၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈပိုၼ်ၽၢဝ်ႇၶိူဝ်ႇၾိဝ်း တေလႆႈႁဵတ်းၸွမ်းၼင်ႇတီႈပိုၼ်ၽၢဝ်ႇဢွၵ်ႇမႃးႁႃႉၼေႃႈ။ မၢင်ပိုၼ်ႉတီႈၵေႃႈ ၸၢင်ႈၺႃးၽူႈမီးပုၼ်ႈၽွၼ်းၶဝ်ၼၼ်ႉ ၶဝ်ႈမႃးၵူတ်ႇထတ်းတီႈၼႂ်းႁေႃၼႂ်းႁိူၼ်းႁႃႉ။ ပေႃးဝႃႈၵႂႃႇတႂ်ႈမိူင်းၼိူဝ်ၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးၵူတ်ႇထတ်းၸွမ်းတႃႈၸွမ်းတၢင်းႁႃႉ ထုၵ်ႇၺႃးတီႉၺွပ်းႁႃႉ ၺႃးတီႉၺွပ်းၵႂႃႇလူၺ်ႈတီႈဢမ်ႇမီးတၢင်းၽိတ်းသင်ႁႃႉ။ ပေႃးဝႃႈၶဝ်ထၢင်ႇထိူမ်ၵေႃႈ ႁွင်ႉၵႂႃႇထတ်းဝႃႈသင် ဝႃႈၸိူင်ႉၼႆႁႃႉ။ ပေႃးဝႃႈၺႃးဢဝ်တၢင်းၽိတ်းၵေႃႈ သမ်ႉလႆႈၶိုၼ်ႈလုမ်းတြႃးသိုၵ်းဝႃႈသင်ဝႃႈၸိူင်ႉၼႆၼႆ ဢၼ်ၼႆႉ ၵူၼ်းဝၢၼ်ႈၵူၼ်းမိူင်း ၸၢင်ႈႁူပ်ႉထူပ်းၺႃးၼၼ်ႉၼႃႇၼေႃႈ ၼႂ်းပိုၼ်ႉတီႈဢၼ်ၶဝ်ပိုၼ်ၽၢဝ်ႇၼၼ်ႉၼႆၶႃႈဢေႃႈ။ ပေႃးဝႃႈ ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆႉၶႃႈၼႃႇ မၼ်းပဵၼ်လွင်ႈယႂ်ႇၵႄႈၶႃႈၼႆႉ။ မၼ်းၸင်ႇဝႃႈ ပေႃးဝႃႈၶဝ်ပိုၼ်ၽၢဝ်ႇမႃးဝႃႈ ၶိင်ႇၶၢဝ်းၼႆႉ တေဢမ်ႇလႆႈဢွၵ်ႇႁိူၼ်းႁႃႉသင်ႁႃႉ ႁဵတ်းၸိူင်ႉၼႆ ပေႃးဝႃႈၵူၼ်းဝၢၼ်ႈမၢင်ၵေႃႉသမ်ႉ ဢမ်ႇထွမ်ႇၶၢဝ်ႇထွမ်ႇငၢဝ်း ႁႅမ်လႆႈႁူႉႁႅဝ်ၵေႃႈ ဢွၵ်ႇၼႆ ဢွၵ်ႇႁိူၼ်းၼႆ ပေႃးဝႃႈၺႃးၼႆၵေႃႈ ပေႃးဝႃႈထုၵ်ႇၺႃးတၢင်းၾၢႆႇသိုၵ်းၶဝ် ၺွပ်းဝႃႈႁဵတ်းတီႈႁႃႉသင်ႁႃႉၼႆ တေၵႂႃႇဢဝ်တၢင်းၽိတ်းသိုၵ်းၶဝ်ၼႆၼၼ်ႉ မၼ်းၸၢင်ႈၶဝ်တေလၢတ်ႈဝႃႈ ႁဝ်းပေႃးပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉလူး သူသမ်ႉဢွၵ်ႇမႃး ဢွၵ်ႇႁိူၼ်းမႃးႁဵတ်းၼႆ မၼ်းတေၸၢင်ႈပဵၼ်ၸိူင်ႉၼၼ်ၼႆၼေႃႈ။ ၵွပ်ႈၼၼ်လႄႈ ၶႃႈတႄႉၵေႃႈ ၶႂ်ႈတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶဝ် ဝႆႉၼၵ်းပၵ်းၸႂ် ၵဵဝ်ႇၵပ်းလွင်ႈပိူင်ၶိူဝ်ႇၾိဝ်း ပိူင်ငဝ်းလၢႆးၶိုၵ်ႉၶၵ်ႉ ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈယူႇၼၼ်ႉသေၵမ်းၼႆၶႃႈ။ ၼႂ်းတွၼ်ႈၼိုင်ႈၼေႃႈ ၵမ်းၼႆႉႁဝ်းၶႃႈသမ်ႉမႃးထႅင်ႈတွၼ်ႈၼိုင်ႈၶႃႈ။ လွင်ႈတီႈဢၼ်လူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉ မီးလွင်ႈမၼ်ႈၸႂ်ဝႃႈ မီးၶႄႇယူႇတၢင်းလင်သေၵေႃႈ ၵမ်ႉထႅမ်ပၼ်ႁႅင်း ပေႃးဝႃႈၼႆၸိုင်ၼႆ ၸၢင်ႈပဵၼ်မႃးလွင်ႈၸႂ်ႉတိုဝ်းဢဵၼ်ႁႅင်း ၵႂၢတ်ႇလၢင်ႉၽဵဝ်ႈမူၺ်ႉ ၸုမ်းလုၵ်ႉၽိုၼ်ႉ ၼင်ႇႁၢဝ်ႈႁၢဝ်ႈႁႅင်းႁႅင်းလႆႈ ၼႂ်းၶၢဝ်းတၢင်းတီႈဢၼ်ၶဝ်ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ၼႂ်းပိုၼ်ႉတီႈ 60 မိူင်းၼၼ်ႉၶႃႈ။ ပေႃးဝႃႈပဵၼ်မႃးၸိူင်ႉၼၼ်ၼႆၸိုင် ၵူၼ်းဝၢၼ်ႈၵေႃႈၸၢင်ႈလႆႈၶၢမ်ႇၸၢၵ်ႇမၼ်းၶႃႈၼေႃႈ လႆႈပၢႆႈလႆႈၼီ လႆႈပဵၼ်ၵူၼ်းပၢႆႈၽေးဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ၶၼ်ၵုၼ်ႇၵႃႉတၢင်းၶၢႆ ပၢင်တိုၵ်းၼႆႉ ပေႃးဝႃႈမၼ်းမီးမႃး မၢင်တီႈမၢင်တွၼ်ႈၵေႃႈ ယၢမ်ႈမီးပၢင်တိုၵ်းယူႇယဝ်ႉ ဢမ်ႇၸႂ်ႈ။ ပေႃးဝႃႈမီးမႃးထႅင်ႈၼႆၵေႃႈ ယိင်ႈၶႅၼ်းႁဵတ်းႁႂ်ႈမီးလွင်ႈၶဵင်ႈၶႅင်ၵူတ်ႇထတ်းၼႂ်းပိုၼ်ႉတီႈ လွင်ႈၵႂႃႇၵႂႃႇမႃးမႃးၵေႃႈယၢပ်ႇ လွင်ႈတေႃႉသူင်ႇၵုၼ်ႇၵႃႉတၢင်းၶၢႆၵေႃႈယၢပ်ႇ ႁဵတ်းၼႆႁႄလႄႈ တေႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆၼႂ်းပိုၼ်ႉတီႈၼၼ်ႉ ၸၢင်ႈၵႃႈမႃးၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ ၵူၼ်းဝၢၼ်ႈတႄႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်မုင်ႈမွင်းတီႇမူဝ်ႇၶရေႇသီႇၼၼ်ႉတႄႉၵေႃႈ ႁႅင်းၸႂ်ပေႃးၶႂ်ႈတူၵ်းယဝ်ႉၼႆၼေႃႈ။ ၵူၼ်းဝၢၼ်ႈမၢင်ၵေႃႉ ၵူၼ်းၼုမ်ႇမၢင်ၵေႃႉၼေႃႈ ၵေႃႈၶႂ်ႈလႆႈတီႇမူဝ်ႇၶရေႇသီႇ လွင်ႈထၢင်ႇႁၢင်ႈလွတ်ႈလႅဝ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၽိူဝ်ႇဝႃႈႁၼ်ၶႄႇ သမ်ႉမႃးႁပ်ႉႁွင်းလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉၵူၺ်းဢမ်ႇၵႃး သမ်ႉဝႃႈတေၵမ်ႉထႅမ်ပၼ်ႁႅင်းၸိူင်ႉၼႆၼႆတႄႉၵေႃႈ တႃႇတေပဵၼ်မႃးလွင်ႈတီႇမူဝ်ႇၶရေႇသီႇဝႃႈသင်ဝႃႈၸိူင်ႉၼႆတႄႉၵေႃႈ ယၢပ်ႇဢဝ်ယူႇၼႆ ႁႄႉၵေႃႈဢွၼ်ၵၼ်ၸႂ်တူၵ်းၵၼ်ဝႆႉယူႇၼႆၶႃႈဝႃႈၼႆ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼႃႇ ၼႂ်းႁူၺ်း 60 ပိုၼ်ႉတီႈ ဢၼ်ပိူၼ်ႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼၼ်ႉ မိူင်းတႆးပႃးဝဵင်းလႆႈၽွင်ႈၼႆၼေႃႈ ၵေႃႈတေမီးမိူၼ်ၸိူင်ႉၼင်ႇ ၸႄႈဝဵင်းၼမ်ႉတူႈ မၢၼ်ႈပဵင်း ၵူတ်ႉၶၢႆ ၼမ်ႉၶမ်း သႅၼ်ဝီ ၵုၼ်လူင် မၢၼ်ႈတူင်ႈ ၼမ်ႉသၼ်ႇ ႁူဝ်ပၢင်ႇ လဝ်ႉၵၢႆး ၵုင်းၵႅင်း မိူင်းမိတ်ႈ ၵျွၵ်ႉမႄး သီႇပေႃႉ မိူင်းလႃး ၸိူဝ်းၼႆႉၼႆၶႃႈဢေႃႈ။ ဢူဝ်ႈ ၼႂ်းတွၼ်ႈၼႆႉ ပႃးမိူင်းလႃးႁေၼေႃႈ ႁဵတ်းႁိုဝ်လႆႈပႃးမိူင်းလႃးၼၼ်ႉ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ဢိတ်းၶႃႈၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ DVB ႁွင်ႈၵၢၼ်ၶၢဝ်ႇ BBC ပေႃးယဝ်ႉၵေႃႈ ပဵၼ်ၶေႃႈမုၼ်းတီႈဢၼ်ၽူႈႁူႉၶဝ် ပိူၼ်ႈထတ်းသၢင်သေ ဢဝ်ၵေႃႈပၢႆးၼႄဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ငဝ်းလၢႆးၵေႃႈပဵၼ်ၼႆဝႃႈ ပီႈၼွင်ႉႁဝ်းၶႃႈၵေႃႈ ယွၼ်းႁႂ်ႈၵူႈၵေႃႉ ၾၢင်ႉယူႇၾၢင်ႉၵိၼ်ၵၼ် ထွမ်ႇၶၢဝ်ႇငဝ်းယူႇတႃႇသေႇၶႃႈၼေႃႈ။ ႁႂ်ႈလွတ်ႈၽေးၵၼ်သေၵမ်း။ ဢတိၵပိူင်လူင်မၼ်းတႄႉ ပီႈၼွင်ႉႁဝ်းၶႃႈ ဢၼ်ယူႇဝႆႉၼႂ်းပိုၼ်ႉတီႈ ဢၼ်ဝႃႈမႃးမိူဝ်ႈၵႆႈၶႃႈၼႆႉၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။